ဢေႃႈၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ လႆႈဢွၼ်ဢဝ် ပီႈၼွင်ႉဢူၺ်းၵေႃႉဢူၺ်းသဵဝ်ႇၶဝ် မႃးလႄႇမုင်ႈယဵမ်ႈတူၺ်း သၽႃႇဝတၢင်းႁၢင်ႈလီၼႆၶႃႈၼေႃႈ။ ဢေႃႈၶႃႈ သူၶႄႇၼႆႉလႄႈ ပဵၼ်ၸိူင်ႉႁိုဝ် ႁၢင်ႈလီဢမ်ႇၸႂ်ႈ။ ႁဝ်းႁူႉၵူၺ်း ပေႃးသူလႆႈႁၼ်ၼေႃႈ သူတိုၼ်းၶႂ်ႈမႃးလႄႇတီႈၼႆႈၼႆႉၼႃႇ။ ၸဵမ်မိူဝ်ႈသူတေၸႃႉတူၺ်းၼႆႉ သူပေႃးၶႂ်ႈႁူႉဝႃႈ ပဵၼ်တီႈလႂ်ဢမ်ႇၸႂ်ႈ။ ပေႃးၶႂ်ႈႁူႉဝႃႈ ပဵၼ်တီႈလႂ်ၼႆၵေႃႈ လၢမ်းဢဝ်ၼၼ်ႉၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ သၽႃႇဝသူၶႄႇ တၢင်းႁၢင်ႈလီႁၢင်ႈလဝ်း မိူဝ်ႈလဵဝ်ၼႆႉ မႃး မိူဝ်ႈလဵဝ်ၼႆႉ ႁဝ်းတေၵႂႃႇတူၺ်းႁႃလႅင်းၽူင်းၼႆၵွၼ်ႇၼႃႇ။ တႄႇဝႃႈ မၼ်းလႆႈလႅင်းၽူင်းၵွၼ်ႇၼႃႇ၊ မီးသၽႃႇဝလွင်ႈႁၢင်ႈလီလၢႆလၢႆၵူၺ်း။ မၼ်းလႆႈလႅင်းၽူင်း လႅင်းၽူင်းတႄႉၵေႃႈလႆႈယူႇ၊ တႄႇဝႃႈ ၸႂ်ႉဢိၼ်ႇထႃႇၼႅတ်ႉမၼ်းလႆႈၼႆ ႁႅမ်ပိူဝ်ႈၸိူင်ႉၼႆ ႁဝ်းၵေႃႈတေဢွၼ်ၵၼ်ၵႂႃႇႁႃၼႆ။ ပဵၼ်ၸိူင်ႉၼႆၵေႃႈ သၽႃႇဝလွင်ႈတၢင်းႁၢင်ႈလီ ဝၢၼ်ႈၼွၵ်ႈၼႃးပၢင်ႁဝ်းတႄႉ ၸွင်ႇပႄႉၸႂ်တေမႃးယူႇၸွမ်းၼႆဢႃႈ။ ႁူး လႅၼ်ႈၼႃႇ ၶိုၼ်းဢဝ်ၵၼ်ၼႃႇ ဢလူဝ်းၼႆႉ ဢၼ်ႁဝ်းလႆႈမႃးၼၼ်ႉလႄႈ မီးႁိူၼ်းဢွၼ်ႇလင်ၼႆႉ။ ၼႆႉပိူၼ်ႈႁွင်ႉလွႆ လႃႈ လွႆသီႇမုင်ႈဢႃႈ။ ၼႆႉလွႆ ႁႃး ဢၼ်ၼႆႉ ထႆႇၵၢင်လႆႈ ႁႂ်ႈႁၢင်ႈလီၼႆႉ ႁႃးတေႁဵတ်းႁႂ်ႈၵူၼ်းတူၺ်းမၼ်း ႁႂ်ႈၵၢင်ႉပေႃးယွႆႉၼႆႉ ဢၼ်ၼႆႉ ႁႂ်ႈထႆႇၵၢင်ၼႆႉ တူၺ်းၵၢင်လႆႈၵေႃႈ မၼ်းႁၢင်ႈလီမူတ်းၼႆႉ။ တႃႇပိူၼ်ႈႁွင်ႉလွႆပၢၼ်း။ ၵႃႈ ၶႅၼ်းလွႆပၢၼ်းၵေႃႈ ဢၼ်ၼႆႉဝႃႈ ဢၼ်သူလႄႇဝႃႈ ဝၢၼ်ႈမေႃႈဝၢၼ်ႈပၢၼ်း ဝႃႈပဵၼ်တၢင်းၼႆႉဢႃႈ။ ဢဝ်ပႆႁၼ်ၼေႃႈ မိူဝ်ႈလဵဝ်ၼႆႉ။ မိူင်းယႂ်ႇမီးၼမ်ႉပုၼ်ႉ။ ၼၼ်ႉလႄႈ မိူင်းယႂ်ႇ။ ဢေႃႈ ၼႆႉ မိူင်းယႂ်ႇႁဝ်းၶႃႈတႄႉ မီးၼမ်ႉပုၼ်ႉၼႆၶႃႈဝႃႈ။ လဵဝ်ၵေႃႈ ဢမ်ႇႁၼ်ဢဝ်ၼေႃႈ။ ၵူၼ်းႁဝ်းၵၼ်ၼေႃႈၼႆႉ။ လႆႈဢဝ်လႅင်းၽူင်းဢႃႈ တူၺ်းတူၺ်းဢႃႈ။ ၼႆႉ တီႈၼႆႈၼႆႉ ႁိူၼ်းၼၼ်ႉ ႁဝ်းတေမႃးယူႇ။ ဢဝ်ဝႃႈ ႁႂ်ႈၵၼ်ဢမ်ႇၸႅင်ႈၼေႃႈ။ Very good. တၢင်းၼႆႉတႄႉ ႁၢင်ႈလႆႈႁၢင်ႈလီၶႃႈၼႃႇ၊ ပေႃးဢဝ်တႃတူၺ်းတႄႉ တႄႇဝႃႈ ပေႃးဢဝ်ၵွင်ႈႁဝ်းတူၺ်းတႄႉၵေႃႈ မၼ်းႁၼ်လီၶႃႈ၊ မၼ်းတေႃႇတၢင်းလႅင်းပႅတ်ႈ။ ဢိူဝ်ႈ ထၢႆႇလူင်းၵွၼ်ႇၼႃႇ။ ဢူဝ်း လီၵျေႃႇသၽႃႇ လွင်ႈတၢင်းႁၢင်ႈလီၼႆႉ ၼႂ်းသုမ်ႇမိူင်း ဢိူဝ်ႈ မိူင်းၽီ မိူင်းၽီၼႆဝႃႈၼႆ သုမ်ႇလူႁႃတီႈလႂ်ၼႃႇ မႃးႁႃၼိူဝ်ၼႆႉၵေႃႈလႆႈ ၶႅမ်ႉၼမ်ၸႂ်ဢိူဝ်ႈ။ ဢိူဝ်ႈ လၢမ်းတၵ်ႉတူၺ်းလူး ဝႃႈပဵၼ်တီႈလႂ်။ ၵျေႃႇထူၼ်ႈ လႅပ်ႈလီၵျေႃႇ လီမူၼ်ႈလီသိူဝ်းလီၵျေႃႇ ၼႆႉ ပိူၼ်ႈဝႃႈထႅင်ႈ။ ဢူဝ်ႇၶေႇ ၵျေႃႇၵေႃႈ သိုပ်ႇၽွင်ႈၵႂႃႇၼၼ်ႉၼႃႇၼႆႉ။ ဢူၺ်း တၢင်းၼႆႉ ႁဝ်းလႆႈ ၼူၺ်ႇ တၢင်းၼႆႉၼႆႉ မၼ်းႁၢင်ႈလီၵျႃႉၼႃႇ၊ တႄႇဝႃႈ ပေႃးထၢႆႇၼႆႉ မၼ်းႁၼ်ၼႆႉ မၼ်းႁၼ်ၼႃႇၼႆႉ။ မၼ်းႁၼ် သူၵူၼ်းတူၺ်းၼႆႉ သူဢမ်ႇမီးၵၢမ်ႇၵုသူဝ်ႇၼႆႉ သူဢမ်ႇလႆႈႁၼ်တၢင်းႁၢင်ႈလီၽၢႆႇတၢင်းၼႆႉၼႃႇ။ ႁူး လႅဝ်ႉ ႁိုဝ်ၼႃႇဝႃႈ။ ၵႃႈၼႆႉၵေႃႈ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။ ၶွပ်ႈၸႂ်တီႈတူၺ်းဝီႇတီႇဢူဝ်ႇၼႆႉ တေႃႇပေႃးသုတ်းၼႆႉ ၶွပ်ႈၸႂ်တႄႉတႄႉဝႃႈဝႃႈၼႆ။ ႁဝ်းလႆႈထၢမ်ၼႆႉ မၼ်းပဵၼ်ဝၢၼ်ႈလႂ်၊ ဢၼ်ႁဝ်းမႃးၼႆႉ မၼ်းပဵၼ်တီႈလႂ်ၼႆ။ ၼႆႉႁွင်ႉဝႃႈ ဝၢၼ်ႈၶၢႆးၶဵဝ်ၶႃႈ။ ဢေႃႈၶႃႈ ဢၼ်ၼႆႉပဵၼ်ဝၢၼ်ႈၶၢႆးၶဵဝ်ၼႆၶႃႈၼႃႇ။ တႄႉဝၢၼ်ႈၼႆႉ ဢမ်ႇႁၼ်ၶႃႈလႄႈ မႃးၵႆ။ ဝၢၼ်ႈၶၢႆးၶဵဝ် ႁၵ်ႉၵေႃႉလဵဝ်ၼႆႁႃႉ ပိူၼ်ႈႁွင်ႉ။ ဢူဝ်းလူဝ်း တၢင်းပုၼ်ႉၼေႃႈ။ ၸိူင်ႉၼႆ ပဵၼ်ႁႆႈၼႆၼေႃႈ။ ပဵၼ်ႁႆႈၶဝ်ႈ ႁႆႈၶဝ်ႈ ဢူၺ်း ႁႆႈၶဝ်ႈ။ ဢူဝ်း ပၢင်တႄႉပၢင်ဝႃႈ ပၢင်တႄႉပၢင်ဝႃႈ ပဵၼ်လၢႆ ၵျေႃႇသႃႇယၢတ်ႇၸႂ် လွင်ႈတၢင်းတုၵ်ႉတၢင်းငဝ်ၵေႃႈ ႁၢႆမူတ်းယဝ်ႉၼႆ မိူဝ်ႈၼႆႉၼႆႉ။ ဢၼ်ၼၼ်ႉၵေႃႈ သူဢမ်ႇႁူႉၸၵ်းၵေႃႈ ယွၼ်ႉၼႆ ပဵၼ်တူၼ်ႈမႆႉသင်ၼႆ တူၺ်းလူး။ ပေႃးလၢမ်းလႆႈလႄႈ ပၼ်တႃမိုဝ်းၼိုင်ႈၵမ်းၼႃႇ။ တူၼ်ႈမႆႉမၢၵ်ႇၵႅင်ႈဢႃႈ။ ၼႆႉ ၼႆႉ မႃးၼင်ႇၼႆ တူၺ်း ယၢမ်းႁႃၼင်ႇၵေႃႈ ဢေႃႈၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၵႃႈၼႆႉၵူၺ်းၶႃႈ ႁဝ်းတေၶိုၼ်းတူၺ်းၵႂႃႇၽၢႆႇတၢင်းၼႆႉ။